ၵူၼ်းႁဝ်းၼႆႉ တၢင်းယၢမ်ႈမီးၵူႈၵေႃႉ လီလႄႈၸႃႉ။ ၵူၺ်းၵႃႈ ပုၼ်ႈတႃႇၼႂ်းငဝ်းႁၢင်ႈသဵင်ၼႆႉတႄႉ ၶႃႈႁဝ်းတေလၢတ်ႈလူၺ်ႈလွင်ႈ တၢင်းယၢမ်ႈလီႁူၵ်းပိူင်ၵူၺ်းၶႃႈ။ ၼိုင်ႈ၊ ၵႆႉႁဵတ်းၵၢၼ်ႁဵတ်းငၢၼ်း ၶတ်းၸႂ်ႁႃႁွမ်ငိုၼ်း ပိူဝ်ႈတႃႇၶိုၼ်းတွပ်ႇၵုင်ႇမုၼ်ၵျေးၸူးပေႃႈမႄႈလႄႈ ဢၼႃႇၵၢတ်ႈၸဝ်ႈၵဝ်ႇ။ မၢႆသွင်၊ ၵႆႉလဵပ်ႈႁဵၼ်းဢဝ်ပိုၼ်ႉႁူႉပၢႆးႁၼ် ဢၼ်မႂ်ႇသႅမ်ၵႃး မေႃသႂ်ႇၸႂ်ႁူႉၸၵ်း ၶၢဝ်းယၢမ်းၵၢၼ်တွၼ်ႈလႂ်တွၼ်ႈၼၼ်ႉ။ မၢႆသၢမ်၊ ၵႆႉထွမ်ႇတြႃး ဢၼ်တေမႃးသွၼ်တူဝ်သွၼ်ၸႂ် ႁႂ်ႈယဵၼ်ႇငႄႈလၵ်းလႅမ်ၶႃႈ။ မၢႆသီႇ၊ ၵႆႉသတ်ႉထႃႇၸႃႇၵ မႅင်ႈယိုၼ်းလူမ်ဝႃႈ တူဝ်သတ်းဢိၵ်ႇတင်းၵူၼ်းၽီ ဝႆႉၼမ်ႉၸႂ်လီသေ သတ်ႉထႃႇၶႃႈ။ မၢႆႁႃႈ၊ ၵႆႉၵမ်သိၼ်လႄႈ ၽႃႇဝၼႃႇ ဢတိၼ်ႇၼ ၵႃႇမေႇသု မုသႃႇ သုရႃႇ ၸိူဝ်းၼႆႉ ဝႄႈၵႆၵႆ။ မၢႆႁူၵ်း၊ ၵႆႉၵႂႃႇၵၢၼ်ႇၵႂႃႇၵျွင်းလႄႈ လူႇၶဝ်ႈတႅၵ်ႇ ၵႆႉၸႅၵ်ႇယိုၼ်ႈဝၢင်းလူႇ ယူႇတႂ်ႈႁူမ်ႈငဝ်းပုတ်ႉထၸဝ်ႈ ပဵၼ်ၸိူင်ႉၼႆၶႃႈဢေႃႈ။ တၢင်းယၢမ်ႈလီႁူၵ်းပိူင် ၶႃႈႁဝ်းယုမ်ႇယမ်ဝႃႈ တၢင်းယၢမ်ႈလီႁူၵ်းပိူင်ၼႆႉ ပဵၼ်တၢင်းႁၢင်ႈလီဢၼ်ၼိုင်ႈ တႃႇၽဝၼႆၶႃႈဢေႃႈ။ ယုမ်ႇယမ်ဝႃႈ တေပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ သူၸဝ်ႈယူႇၶႃႈ။